မိူဝ်ႈၼႆႉၵေႃႈ ၶႃႈၼႆႉ မႃးတွင်ႈတၵ်ႉပီႈၼွင်ႉႁဝ်း ၶူဝ်းၶဵဝ်ၵေႃႈဝႃႈ ၵူၼ်းမိူင်းတႆးႁဝ်းၶႃႈၼႆႉ ပွႆႇၽႃႈပႅတ်ႈဝၢၼ်ႈပႅတ်ႈမိူင်း ပႅတ်ႈၽႅၼ်ႇလိၼ်တူဝ်ၸဝ်ႈၵဝ်ႇ ဢမ်ႇႁၵ်ႉၶႃႈဢေႈ။ ႁဵတ်းသင်ၶဝ်ၸင်ႇႁဵတ်းလႆႈလႃႇ ပီႈၼွင်ႉၶႃႈ။ ပေႃးမႃးတူၺ်းၼႃႇ ပီႈၼွင်ႉၼႃႇ ထၢမ်တူၺ်းၵၼ်သိုဝ်ႈသိုဝ်ႈ တီႈႁႆႈတီႈၼႃးႁဝ်းၼႆႉ တွင်းႁဝ်းၶႂ်ႈပႅတ်ႈႁႃႉ ပီႈၼွင်ႉႁဝ်းၶႃႈ။ ႁဝ်းၶႃႈဢမ်ႇၶႂ်ႈပႅတ်ႈၶႃႈၼႃႇ။ တီႈႁႆႈတီႈသူၼ်တီႈၼႃးႁဝ်းၶႃႈၵေႃႈ ဢမ်ႇၶႂ်ႈပႅတ်ႈ ပီႈၼွင်ႉၶႃႈၼေႃႈ။ ၽႂ်တေၶႂ်ႈပႅတ်ႈလႃႇ။ ပူႇၼၢႆးယႃႈႁဝ်းၶႃႈ ႁဵတ်းဝႆႉပၼ်ႁႃႉလူး။ မိူၼ်ၼင်ႇပီႈၼွင်ႉပွတ်းႁွင်ႇႁဝ်း ၼၢင်းၵျွၵ်ႉမႄး တီႈပုၼ်ႉ ဝၢၼ်ႈၼွၵ်ႈၼႃးပၢင်ႇၼႆႉၼၼ်ႉ သၢပ်ႇသၢပ်ႇဝဵင်းၼႆႉၼၼ်ႉ ပၢႆႈၶဝ်ႈယူႇမိူင်းပိူၼ်ႈ ပၢႆႈၵႂႃႇယူႇမိူင်းထႆးဝႃႈ ဝၢင်းပိူၼ်ႈ ဢီႈသင်သမ်ႉႁဵတ်းႁႂ်ႈၶဝ်ပၢႆႈလႃႇ။ တူၺ်းဢႃႈ သႃႁဵတ်ႇမၼ်း သႃႁဵတ်ႇမၼ်း ၵိူတ်ႇၸၢၵ်ႇဢႃႇရႆး ทำให้เขาอพยพ ทำให้พี่น้องประชาชนอพยพ สาเหตุเกิดจากอะไร ต้นเหตุต้นตอ ต้นตอเงาฮากมัน လုၵ်ႉတီႈလႂ် ပေႃႇပွၵ်ႈမႃးလႃႇ။ ႁဵတ်းႁႂ်ႈၵူၼ်းမိူင်းပႅတ်ႈဝၢၼ်ႈ ပႅတ်ႈႁိူၼ်း ပႅတ်ႈယေး ပႅတ်ႈတီႈယူႇတီႈၵိၼ် ပႅတ်ႈတိုၵ်းလႆႈ ႁႂ်ႈလွၵ်းၼႃး ၶဝ်ၶၢမ်ႇၸုၼ်ႉၶၢမ်ႇပႅတ်ႈလႆႈၼၼ်ႉ ၵွပ်ႈပိူဝ်ႈသင် ၽႂ်လႆႈႁဵတ်းပၼ်ႁဝ်းလႃႇ။ ပီႈၼွင်ႉႁဝ်းဝူၼ်ႉလီလူး ပီႈၼွင်ႉၵူၼ်းမိူင်းတႆးၵေႃႈ ၵႃႈတင်းသဵင်ႈ သိုၵ်းၶူဝ်းၶဵဝ်ၼႆႉ ဢၼ်ၶဝ်လၢတ်ႈၼၼ်ႉၼႆႉ မၢၼ်ႇမႅၼ်ႈၸႃႉ၊ ဢမ်ႇၸႂ်ႈမၢၼ်ႇမႅၼ်ႈ ၶဝ်လၢတ်ႈၼၼ်ႉၼႃႇ။ ၵူၼ်းမိူင်းတႆး ႁႅင်းပွႆႇပိုၼ်း ပွႆႇပႅတ်ႈ တႆးႁဝ်းလႃႇဢေႈ၊ ၽႅၼ်ႇလိၼ်တႆးလႃႇဢေႈ၊ ၸိူဝ်ႉၶိူဝ်းတႆးလႃႇဢေႈ၊ ႁဝ်းတေၵႂႃႇဢဝ်သိုၵ်းလႄႈ ယိုဝ်းမၢၼ်ႈလႃႇဢေႈ ဢၼ်ဝႃႈၼၼ်ႉ ပီႈၼွင်ႉၶႃႈ။ ဢၼ်ၼႆႉပဵၼ်ထရိတ်ႉသတီႇၼႃႇ၊ ထရိတ်ႉသတီႇဝႆႉ ပဵၼ်ၵႂၢမ်းထႆးမၼ်းၼေႃႈ ထရိတ်ႉသတီႇ။ ၵူၺ်းၼႃႇ ဝႃႈလၢႆးႁဵတ်းမၼ်းၼၼ်ႉ ပဵၼ်မဵဝ်းၼိုင်ႈ။ ทฤษฎีกับภาคปฏิบัติ ทฤษฎีၼႆႉ ဢၼ်လႆႈဢုပ်ႇလၢတ်ႈၵၼ်ၼႆႉတႄႉ ၸိုဝ်ႈၸႂ်ႈတႄႉ။ ၵူၺ်းၼႃႇ ဢၼ်ၵၢၼ်လူင်းမိုဝ်းႁဵတ်းလႄႈ တူဝ်ထူပ်းၼၼ်ႉ သမ်ႉပဵၼ်မဵဝ်းၼိုင်ႈ။ ဢၼ်ၵၢၼ်လူင်းမိုဝ်းႁဵတ်းတူဝ်ထူပ်းလႄႈ ဢၼ်ပျႃးၼႄၵူၼ်းမိူင်းလႄႈ ႁဵတ်းၽေႃႇၼမ်ႉၽေႃႇတူဝ် ပၼ်ၵူၼ်းမိူင်း ပဵၼ်မဵဝ်းၼိုင်ႈ ၼၼ်ႉၼႃႇ။ ၵူၼ်းမိူင်းႁဝ်းၶႃႈၼႆႉ ၶႂ်ႈပၢႆႈၼႃႇ၊ ၽႂ်လႄႈဢမ်ႇၶႂ်ႈပၢႆႈၶႃႈ။ ၽႂ်လႂ်ၵေႃႈ ပႄႉသမ်ႉဝႃႈ ႁဝ်းဢမ်ႇမီးၾႆးၾႃႉ၊ ႁဝ်းဢမ်ႇမီးသင် ဢမ်ႇမီးႁၢင်ႈ၊ ႁဝ်းဢမ်ႇမီးႁၢင်ႈၼႆၼေႃႈ ပီႈၼွင်ႉၼေႃႈ။ မီးသင်ၵေႃႈ ႁဝ်းၶႃႈယူႇဝၢၼ်ႈၼွၵ်ႈၼႃးပၢင်ႇႁဝ်းၶႃႈၼၼ်ႉ ပီတေႃႇပီ ၶိင်ႇလႆႈၵႂႃႇၼၼ်ႉ ႁဝ်းၶႃႈၵေႃႈ ၵျေႃႇၶဝ်ႈမူၼ်ႈၸွမ်း ထုင်းၸၢမ်ႇ ၽဵင်ႇငႄႈၽဵင်ႇထုင်းႁဝ်းၶႃႈ ၵူႈတီႈ ၵူႈပီၵူႈပီ ပီႈၼွင်ႉၶႃႈ။ ၵူၺ်းၼႃႇ ဢၼ်ႁဵတ်းႁႂ်ႈမၼ်း ၵူၼ်းမိူင်းပၢႆႈၼၼ်ႉၼႆ ပီႈၼွင်ႉသိုၵ်းၶူဝ်းၶဵဝ် လူဝ်ႇထတ်းတူၺ်းၶႃႈလူး။ ဢၼ်တီႈၵွၼ်ႇတီႈႁဝ်းၶႃႈ တေႃႇဝႃႈ ၵူၼ်းမိူင်းႁဝ်းၶႃႈၼၼ်ႉ ႁဝ်းၶႃႈထတ်းတူၺ်းလူၺ်ႈလီ ပၼ်ႁႃမၼ်းၵိူတ်ႇၶိုၼ်ႈတီႈၽႂ် ပီႈၼွင်ႉၶႃႈ။ ၵွပ်ႈပိူဝ်ႈဝႃႈ ၵူၼ်းမိူင်းတႆးႁဝ်းၶႃႈၼၼ်ႉ ဢမ်ႇၶၢမ်ႇလႆႈလႄႈ လွင်ႈတဵၵ်းတဵင် ၵူႈၸႃႉၸႃႉ ၵူႈလွင်ႈလွင်ႈ ၵူႈသမ်ႇသမ်ႇ ၵူႈပိူင်ပိူင် ၸင်ႇလႆႈၶၢမ်ႇၸုၼ်ႉၶၢမ်ႇပႅတ်ႈ တင်းႁိူၼ်းတင်းယေး တိုၵ်းႁႂ်ႈလွၵ်းၼႃး တီႈႁႆႈတီႈသူၼ်တီႈၼႃး တင်းမူတ်းသေလႄႈ ဢဝ်ဢသၢၵ်ႈၸီႇဝိတ လႄႈ ၶွပ်ႈၶူဝ်းတူဝ်ၸဝ်ႈၵဝ်ႇ ၼႃႈႁိူၼ်းတႃယေးတူဝ်ၸဝ်ႈၵဝ်ႇ ဢဝ်ၵႂၢမ်းမၼ်းတႄႇ ဢဝ်ၵႂၢမ်းမၼ်းဝႃႈ ႁဝ်းၵႂႃႇတၢင်းၼႃႈ ႁဝ်းၵႂႃႇတႄႇ ႁဝ်းၵႂႃႇႁႃဢဝ်ၼႆ ပီႈၼွင်ႉႁဝ်းၶႃႈၼႃႈ။ ၵွပ်ႈၸိူင်ႉၼႆ မၼ်းတေပဵၼ်ၸိူင်ႉၼင်ႇၼၼ်။ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ႁူႉႁၼ်ယူႇဝႃႈ ဢီႈသင်ႁဵတ်းႁႂ်ႈၵူၼ်းမိူင်းတႆးႁဝ်းပၢႆႈ၊ ဢီႈသင်ႁဵတ်းႁႂ်ႈမိူင်းတႆးႁဝ်းၶႃႈ ဢုပ်ႉၽယုပ်ႈ၊ ဢီႈသင်ႁဵတ်းႁႂ်ႈၵူၼ်းပိုၼ်ႉတီႈႁဝ်းၶႃႈ သမ်ႉပေႃး ၼႂ်းလိူတ်ႈၸိူဝ်ႉတႆးႁဝ်းၶႃႈ တင်းသဵင်ႈၼႆႉ သမ်ႉပေႃးတႅၵ်ႇလႅဝ် ၶွင်မိူဝ်ႈလဵဝ်ၼႆႉၼႆ ၵေႃႈႁူႉလူး ပီႈၼွင်ႉႁဝ်းၶႃႈ။ ပီႈၼွင်ႉၶူဝ်းၶဵဝ်ႁဝ်းၶႃႈၵေႃႈ ႁူႉတူဝ်လီယူႇလူး။ ဢၼ်လႆႈႁဵတ်းၵႂႃႇၼၼ်ႉ မၼ်းမၢၼ်ႇမႅၼ်ႈဢဝ်ႁႃႉၼႆ၊ ဢၼ်လႆႈႁဵတ်းၵႂႃႇ ဢၼ်လႆႈပိုတ်ႇၼႃႈသိုၵ်းၸူး ဢႃႇသီႇၶွင်ႇသီႇၶိုၼ်းၸိုင်ႈတႆးၼၼ်ႉ မၼ်းမၢၼ်ႇမႅၼ်ႈဢဝ်ႁႃႉၼႆ ဝူၼ်ႉတူၺ်းလီၶႃႈလူး။ မၼ်းမၢၼ်ႇမႅၼ်ႈလွင်ႈသင် မၼ်းမၢၼ်ႇမႅၼ်ႈလွင်ႈသင်ၼႆ ထတ်းတူၺ်း။ ဢၼ်မၼ်းမၢၼ်ႇမႅၼ်ႈၼၼ်ႉ သူၸဝ်ႈလႆႈတီႈယူႇတီႈၵိၼ် သူလႆႈၼႃႈတီႈၵုမ်းၵမ် ၽိူမ်ႉထႅင်ႈ ပေႃးပွၵ်ႈ ၸီႉမီးမႃး ဢၼ်ဢႃႇသီႇဢႅတ်ႉသ် ပွႆႇပႃး ဝၢင်းမၼ်းသူၸဝ်ႈသေလႄႈ ၶၢမ်ႇသုတ်းၶၢမ်ႇထွႆပၼ် ၵွပ်ႈပိူဝ်ႈဢီးလူၵူၼ်းမိူင်း တူၺ်းထိုင်ၵူၼ်းမိူင်း ဢမ်ႇၸႂ်ႈဝႃႈဢမ်ႇပေႉၼႃႇ။ ၵူၼ်းႁဝ်းၶႃႈၼႆႉ ပေႃးဝႆႉၸႂ်ယိုဝ်းၵၼ်တႄႉတႄႉ တႃႇတေၵိုတ်းလိုဝ်ႈၵၼ်လႆႈငၢႆႈငၢႆႈၼႆႉ မၼ်းလႆႈလႃႇ ပီႈၼွင်ႉၶႃႈ။ ပေႃးဢမ်ႇပေႉလွႆၼႆႉၵေႃႈ တေၵႂႃႇပေႉလွႆၼၼ်ႉ၊ ပေႃးဢမ်ႇပေႉလွႆၼၼ်ႉ တေၵႂႃႇပေႉလွႆၼႆႉ။ ပိူၼ်ႈၼႆႉႁဵတ်းၼႆတီႈလဵဝ် ၽႅၼ်ၵၢၼ်သိုၵ်း ပေႃးဝႆႉၸႂ်ယိုဝ်းၵၼ် ပီႈၼွင်ႉၶႃႈၼႃႇ။ ပေႃးၼႃႇ ၸိူဝ်းၼႆႉ ပိူၼ်ႈဝႆႉၸႂ်ယိုဝ်း ၶူဝ်းၶဵဝ်လူး ပီႈၼွင်ႉၶႃႈ။ လႆႈၶၢမ်ႇသုတ်းၶၢမ်ႇထွႆ ၶၢမ်ႇသုတ်းၶၢမ်ႇထွႆပၼ် ၶၢမ်ႇသုတ်းၶၢမ်ႇထွႆပၼ်ၼႆႉ ၼႃႈတီႈၵုမ်းၵမ် တင်းမူတ်းတင်းသဵင်ႈ ပွတ်းႁွင်ႇၼၼ်ႉ ဢၼ်တီႈတူင်ႉတိုၼ်ႇမႃးၼၼ်ႉ ဢၼ်ၵူၼ်းမိူင်းႁဝ်းၶႃႈ ဢမ်ႇယူႇလႆႈၼၼ်ႉ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈၶူဝ်းၶဵဝ် ဢမ်ႇႁူမ်ႇလူမ်ႈလႆႈပၼ် ပီႈၼွင်ႉၸၢဝ်းၶိူဝ်းတႆးႁဝ်းၶႃႈလူး။ ပေႃးသူၸဝ်ႈ ဢမ်ႇဢဝ်ႁူမ်ႇလူမ်ႈပၼ် ပီႈၼွင်ႉၸိူဝ်ႉၶိူဝ်းတႆး ၼႂ်းလိူတ်ႈၸိူဝ်ႉၶိူဝ်းတႆး သူၸဝ်ႈၵေႃႈ ဢမ်ႇလူဝ်ႇဝႃႈ ၵူၼ်းမိူင်းပၢႆႈ ၵူၼ်းမိူင်းၶၢႆႉတီႈယူႇ။ ၵမ်းၼႆႉ ၽႂ်ယၢမ်ႈ ႁဝ်းမႃးထတ်းတူၺ်းၼႆႉ ၽႂ်လႆႈပဵၼ်ၵူၼ်းယၢမ်ႈ ၽႂ်လႆႈပဵၼ်ၵူၼ်းယၢမ်ႈ။ ပီႈၼွင်ႉၶႃႈ သိုၵ်းၵၼ်ယူႇပွတ်းႁွင်ႇၼၼ်ႉ ပဵၼ်ၵူၼ်းယၢမ်ႈဢႃႈ၊ ပဵၼ်သိုၵ်းယၢမ်ႈဢႃႈ။ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈမၼ်းႁၵ်ႉသႃပႅင်းသိမ်းပၼ် ၵူၼ်းမိူင်းတႆးႁဝ်းလႆႈ၊ မၼ်းဢဝ်ႁူမ်ႇလူမ်ႈလႄႈ လူင်ႇၸုင်ႇယေးၼႆႉ ၵႂၢမ်းမၢၼ်ႈၼေႃႈ။ ပီႈၼွင်ႉၵၼ် မၼ်းဢဝ်ႁူမ်ႇလူမ်ႈပၼ်လႆႈလူး။ မၼ်းၼႆႉလႄႈ ၵူၼ်းမိူင်းၵေႃႈ လႆႈပၢႆႈလူး။ ၽြႃးပဵၼ်ၸဝ်ႈႁေႃးဝႆႉၼႃႇ ဢတ်ႉတႃႇႁိ ဢတ်ႉတၼေႃး ၼႃႇထေႃး တူၼ်လႂ်ပဵၼ်တီႈပိုင်ႈၶွင်တူၼ် တူဝ်ၸဝ်ႈၵဝ်ႇ လႆႈပိုင်ႈဢိင်တူဝ်ၸဝ်ႈၵဝ်ႇၵူၺ်းယဝ်ႉ။ ႁဝ်းယူႇၸိူင်ႉၼႆၼႆ ႁဝ်းဢမ်ႇပိုင်ႈဢိင်ၽႂ်လႆႈ။ မိူၼ်ၼင်ႇပလွင်ႁဝ်း တဢၢင်းႁဝ်း မႃးဢဝ်ပုၺ်ႇဢုမ်ႈၵၢင်ႉၼႆႉ ၵႂႃႇထုၵ်ႇပႃႇပေႃႉထႅင်ႈဢၼ်ၼၼ်ႉ ၼၼ်ႉၵေႃႈ ဢမ်ႇၸၢင်ႈပိုင်ႈဢိင်ၽႂ်။ ပိုင်ႈဢိင်ၶူဝ်းၶဵဝ်ၵေႃႈဢမ်ႇလႆႈ၊ ၶူဝ်းၶဵဝ်ၵေႃႈဢမ်ႇႁတ်း၊ ၶူဝ်းၶဵဝ်ၵေႃႈဢမ်ႇၸၢင်ႈႁိုဝ်။ ပီႈၼွင်ႉႁဝ်းၼႃႇ ၼၼ်ႉၼႃႇ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ဝူၼ်ႉၶိုၼ်းဢဝ်လူး။ ၶူဝ်းၶဵဝ်ၸီႉၵူၼ်းမိူင်း 1 ၼိဝ်ႉၼႆႉ မၼ်းၵႂႃႇၸူးၶဝ် 3 ၼိဝ်ႉၵမ်းလဵဝ်ဢႃႈ။ ၼိုင်ႈ ၶူဝ်းၶဵဝ်ဢမ်ႇဢဝ်ႁူမ်ႇလူမ်ႈၵူၼ်းမိူင်းတႆးႁဝ်းလႆႈ။ သွင် သိုၵ်းၶူဝ်းၶဵဝ်ဢမ်ႇဢဝ်လူင်ႇၸုင်ႇယေးပၼ် ပေႃႈမႄႈၸိူဝ်ႉၶိူဝ်းတႆးႁဝ်းၶႃႈလႆႈ။ သၢမ် သိုၵ်းၶူဝ်းၶဵဝ်ဢမ်ႇဢဝ်လူင်ႇၸုင်ႇယေးႁူမ်ႇလူမ်ႈပၼ် တူၼ်ႈမႆႉတူင်တွၵ်ႇ မွၵ်ႇမၢၵ်ႇၶၢၵ်ႈႁူဝ် ၽၢႆႇပၢႆးမၢၵ်ႈမီး ၼိူဝ်လိၼ်ၼႂ်းၼမ်ႉ တႂ်ႈၼမ်ႉ တင်းမူတ်းတင်းသဵင်ႈ ဢမ်ႇဢဝ်ႁူမ်ႇလူမ်ႈလႆႈ၊ ဢမ်ႇၵႅတ်ႇၶႄပၼ်လႆႈ။ ဢၼ်ၶဝ်ၵႅတ်ႇၶႄလႆႈၼၼ်ႉ မွၵ်ႈႁႂ်ႈႁူဝ်မီးတိၼ် ဢလွၵ်းတိၼ်ၵႂၢႆး တႃႇတီႈၶဝ်ယူႇၼၼ်ႉၵူၺ်း ၼႆၼေႃႈ။ သမ်ႉပၢႆဝႃႈ RCSS ပူၼ်ႉပႅၼ်ၼႃႈတီႈမႃး ၼႆ သိုၵ်းႁဝ်းၶႃႈၵေႃႈ ယၢမ်ႈလၢတ်ႈတႃႇသေႇဝႃႈ သိုၵ်းတၢင်ႇမူႇတၢင်ႇၸုမ်း မၼ်းပူၼ်ႉပႅၼ်ၶဝ်ႈမႃး ၼႂ်းၼႃႈတီႈပွတ်းႁွင်ႇၼၼ်ႉ သမ်ႉလူး သမ်ႉဝႃႈ ပိူၼ်ႈဢမ်ႇလႆႈပူၼ်ႉပႅၼ်ၶဝ်ႈမႃး သမ်ႉဝႃႈပဵၼ်ဢူၺ်းလီႁဝ်း ႁဝ်းမႃးၼႆ ပီႈၼွင်ႉၶႃႈ ၸဵၼ်ႇၸႃႇတူႇ သမ်ႉဝႃႈပဵၼ်ဢူၺ်းလီႁဝ်း ႁဝ်းမႃးၼႆ ပီႈၼွင်ႉဝၼ်းၼႆႉၼေႃႈ RCSS သမ်ႉဝႃႈပဵၼ် RCSS သမ်ႉဝႃႈ မၼ်းပူၼ်ႉပႅၼ်ၶဝ်ႈမႃး ပူၼ်ႉပႅၼ်ၶဝ်ႈမႃး ၼႂ်းၼႃႈတီႈပွတ်းႁွင်ႇႁဝ်း ႁဝ်းလူဝ်ႇတိုၵ်း ႁဝ်းလူဝ်ႇယိုဝ်း ႁဝ်းတိုၵ်းၶဝ်ၵေႃႈ ပွတ်ႇတႃႉ ႁဝ်းမႃးၼႆ ႁဝ်းမႃးပဵၼ်ၶုၼ်သႃႇၵဝ်ႇ ႁဝ်းမႃးၼႆ ပီႈၼွင်ႉႁဝ်းဝူၼ်ႉလႄႈ ဝူၼ်ႉႁႃလၢတ်ႈၵႂၢမ်းလၢတ်ႈၶဝ် တႃႇႁႂ်ႈပေႃးတေ ၵူၼ်းမိူင်းမႃးလႆႈပႅင်းၸင်းၼႆ တႃႇႁႂ်ႈပေႃးတေလၢတ်ႈၼႄ ၵေႃႉသိုၵ်းၶူဝ်းႁၢၼ်ၶူဝ်းၶဵဝ်ၵေႃႈလႆႈၼၼ်ႉ တီႈတႄႉ ပီႈၼွင်ႉႁဝ်းၶႃႈၼႃႈ ၵေႃႈလႆႈ ႁဵတ်းသင်လႃႇၼႆ ၽူႈယႂ်ႇၸၼ်ႉၵူၼ်းလူင်ၶဝ်သမ်ႉ လွၵ်ႇၵိုတ်းလႄႈ သိုၵ်းၶူဝ်းၶဵဝ်လႄႈ ၵေႃႉသိုၵ်းၶူဝ်းႁၢၼ်ၶူဝ်းၶဵဝ်ၵေႃႈလႆႈ ၵွပ်ႈပိူဝ်ႈ ၵေႃႉသိုၵ်းၶူဝ်းႁၢၼ်ၶူဝ်းၶဵဝ်ၶဝ်ၼႆႉ ဢွၼ်ႇၵၢၼ်မိူင်း ၽူႈတေဝႃႈ တေတိုၵ်းဝႆႉ သွၼ်ၵၢၼ်သိုၵ်း သွၼ်ၽိုၵ်းၵၢၼ်သိုၵ်း သွၼ်ၵၢၼ်တိုၵ်း ၼၼ်ႉၵူၺ်း ပီႈၼွင်ႉၼႃႈ။ ဢၼ်တေဝႃႈ သွၼ်မၼ်း ၵၢၼ်မိူင်း ဢမ်ႇလႆႈသွၼ်၊ ၵၢၼ်မိူင်း ဢမ်ႇလႆႈသွၼ်။ ၵွပ်ႈပိူဝ်ႈၼၼ်လႄႈၼႆ ၵၢၼ်မိူင်းၼၼ်ႉ မၼ်းလမ်ႇလွင်ႈ။ ပေႃးသိုၵ်းၶူဝ်းၶဵဝ် ႁူႉၵၢၼ်မိူင်း ၵေႃႉသိုၵ်းၶူဝ်းႁၢၼ်ႁဝ်း ႁူႉၵၢၼ်မိူင်းမႃးလႆႈလႄႈ ဢေႃႈ ဢၵျွင်းႁဝ်းယူႇၼႂ်းမိူဝ်ႈလဵဝ်ၼႆႉ ၼႂ်းသၽႃႇဝမိူဝ်ႈလဵဝ်ၼႆႉ ႁဝ်းတူၵ်းသုမ်းမိူဝ်ႈၼႆႉ ႁဝ်းတူၵ်းသုမ်းၵၢၼ်မိူင်းမိူဝ်ႈၼုင်ႈၼႆႉ ယင်းၼႂ်းတႆးတေႃႇတႆး ပိူၼ်ႈႁဝ်းၶႂ်ႈယိုဝ်းၵၼ်ၼုင်ႈၼႆႉ တုၵ်ႉတႃႇ RCSS သမ်ႉဝႃႈ ႁႂ်ႈလိုပ်ႈၵႂႃႇတၢင်းပွတ်းၸၢၼ်းဝႃႈ တုၵ်ႉတႃႇ ဢၼ်ပိူၼ်ႈတၢင်ႇၸိူဝ်ႉတၢင်ႇၶိူဝ်း ပိူၼ်ႈၶဝ်ႈမႃးႁႃႁဝ်း ႁဝ်းသမ်ႉဝႃႈ ဢၵျွင်းဢၼ်ၼႆႉ မၼ်းပဵၼ်လွၵ်းလၢႆးၵၢၼ်မိူင်းၶွင်ပီႈၼွင်ႉၵၼ်ၼႃႇ။ ပိူၼ်ႈဢဝ်လွၵ်းလၢႆးၵၢၼ်မိူင်းၵၼ်မႃး ၸိူင်ႉႁိုဝ် ပိူၼ်ႈဢဝ်လွၵ်းလၢႆးၵၢၼ်မိူင်းၶဝ်ႈမႃးၸိူင်ႉႁိုဝ် ပိူၼ်ႈပဵၼ်မႁႃမိၵ်ႈ ပဵၼ်ဢူၺ်းလီၶဝ်မႃး ၼင်ႇႁိုဝ်ပိူၼ်ႈတေမႃးယူႇမႃးထၢင်ႇမႃးၵိၼ်မႃးၵျေႃႇ ၼႂ်းလႅပ်ႈၽႅၼ်ႇလိၼ်တႆးႁဝ်းၼႆႉ ဢေႃႈ ဢၵျွင်းပဵၼ်ၸိူင်ႉၼႆလူင်ၼႆႉ ပိူၼ်ႈဢဝ်ၼႃႈမႄႈၸိုဝ်ႈသဵင်ဝႃႈ ပဵၼ်ဢူၺ်းလီၶဝ်မႃး ယူႇၸွမ်းႁဝ်းပွတ်းႁွင်ႇၼႆႉလူင်ၼႆႉၼႆ သိုၵ်းၶူဝ်းၶဵဝ် ၵေႃႉသိုၵ်းၶူဝ်းႁၢၼ်ၶဝ် ပေႃးထတ်းလီလီ တေလႆႈႁူႉၵမ်းလဵဝ် ပီႈၼွင်ႉၼႃႇ။ ပေႃးပဵၼ်ၸိူင်ႉၼႆ RCSS ၼႆႉ မၼ်းၵေႃႈမႃးယိုဝ်းႁဝ်းလူး၊ ႁဵတ်းသင်ႁဝ်းဢမ်ႇၵႂႃႇၶိုၼ်ႈယိုဝ်းၶဝ်၊ ႁဝ်းၵႂႃႇလမ်းယိုဝ်းၶဝ်၊ ႁဝ်းၵႂႃႇသွၵ်ႈတဝ်ၶဝ်၊ ႁဝ်းၵႂႃႇပတ်ႉၶဝ်၊ သဵင်ႈၵႃႈသမ်ႉပႃးဝႃႉ ၵႂႃႇသပ်းထႅင်ႈ ၵႂႃႇႁႅပ်ႇထႅင်ႈၼႆႉ မူၼ်ႈတူၺ်းလူး။ RCSS ၵေႃႈဢမ်ႇလႆႈၵႂႃႇလမ်းပိုတ်းလမ်းယိုဝ်း ၶူဝ်းၶဵဝ် ႁႂ်ႈပေႃးသိမ်းပဵၼ်ႁူၺ်ႈပဵၼ်လွႆ ပဵၼ်လွႆၵႂႃႇ ဢမ်ႇပႄႉလႆႈဝႃႈၼႆ ၸင်ႇလႆႈႁွင်ႉဝႃႉမႃးၼႆ မၼ်းၸႂ်ႈလူး ပီႈၼွင်ႉႁဝ်းၶႃႈ။ ၼႆႉ ၵွပ်ႈပိူဝ်ႈၼၼ်ၼႆ ၵေႃႉသိုၵ်းၵေႃႉႁၢၼ် SSPP ႁဝ်းဢႃႈ မီးတႄႉၵၢၼ်သိုၵ်း မီးတႄႉၵၢၼ်တိုၵ်း ၼႃႈ၊ ၵၢၼ်မိူင်းဢမ်ႇမီး ၵၢၼ်မိူင်းဢမ်ႇမီး။ ၵွပ်ႈပိူဝ်ႈၼၼ်လႄႈ ၵူၼ်းသိုၵ်းႁဝ်းၵေႃႈ ဢမ်ႇလူင်းလႅၼ်ႇၵၢၼ်မိူင်း၊ ၵူၼ်းမိူင်းတႆးႁဝ်းၶႃႈၵေႃႈ ဢမ်ႇလူင်းလႅၼ်ႇၵၢၼ်မိူင်း၊ ႁဝ်းၶႃႈသုမ်းၵၢၼ်မိူင်း။ ပၢၼ်မိူဝ်ႈလဵဝ်ၼႆႉ ပီႈၼွင်ႉႁဝ်းၶႃႈၼႃႈ ပၢၼ်မိူဝ်ႈၵွၵ်ႈ မိူဝ်ႈၵူႈပွၵ်ႈႁဝ်းၶႃႈ ႁတ်းတေႃႇႁတ်း တိုဝ်ႉတေႃႇတိုဝ်ႉ တၼ်တေႃႇတၼ် ႁဝ်းၶႃႈတိုၵ်းပိူၼ်ႈ လမ်းပိူၼ်ႈ ယိုဝ်းပိူၼ်ႈလႆႈတႄႉ ၽူၺ်ၼႆႉလႆႈတႄႉ ဝူဝ်ႇၼႆႉလႆႈတႄႉ ၵူၺ်းၼႃႇ မၼ်းလႆႈမိူင်းတႆး လႆႈသဝ်းၶေႃ မၼ်းလႆႈပေႉဢႃႇၵျႃႇတႄႉ မႂ်းၸဝ်ႈၼၼ်ႉၸဝ်ႈၼႆႉ ယိုဝ်းဝူဝ်ႇၼၼ်ႉဝႃႈ ယိုဝ်းႁူၺ်ႈၼၼ်ႉဝႃႈ လႆႈလွႆၼၼ်ႉဝႃႈ ၼႆၵၼ်ၼၼ်ႉၵူၺ်း ပီႈၼွင်ႉႁဝ်းၶႃႈၼႃႈ။ ၵမ်းၼႆႉ ပေႃးပိူၼ်ႈၼမ်မႃး ပိူၼ်ႈၵေႃႈပေႉႁဝ်း ႁဝ်းဢေႇပိူၼ်ႈ ႁဝ်းၵၢၼ်ႉပိူၼ်ႈ ႁဵတ်းၼႆၼၼ်ႉၼႃႇ မၼ်းမိူၼ်တေႃႇမီးဝူၼ်ႉၵၼ်ၼႃႇ မိူဝ်ႈယၢမ်းၸိူင်ႉၼၼ်ၼႃႇ ပီႈၼွင်ႉၼႃႈ။ ၵမ်းၼႆႉ မိူဝ်ႈယၢမ်းၸိူင်ႉၼင်ႇၼႆၼႆႉ မိူဝ်ႈၼႆႉ မိူဝ်ႈၸဝ်ႈယွတ်ႈသိုၵ်းႁဵတ်းၼႆ မိူဝ်ႈလဵဝ်ၼႆႉ ပၢၼ်ၸဝ်ႈၸၢၼ်ႈ ပၢၼ်ၶုၼ်သႃႇ သမ်ႉဝႃႈ ၸႃႉပဵၼ်သထေးသိုၵ်းၼမ် ၵေႃႈသမ်ႉပေႉမၢၼ်ႈထႅင်ႈၶဝ် ၵေႃႈပိူဝ်ႈသုမ်းၵၢၼ်မိူင်း မၢၼ်ႈပွႆႇၵၢၼ်မိူင်းၶဝ်ႈမႃးတဝ်ႈ ႁဵတ်းႁႂ်ႈ MDA တႅၵ်ႇငႃႈၵႂႃႇ ၵွႆၵူၼ်ႇပင်းပဵၼ်မူတ်း ၵေႃႈပိူဝ်ႈသုမ်းၵၢၼ်မိူင်း။ ၵေႃႈလႄႈ ပၢၼ်ၸဝ်ႈယွတ်ႈသိုၵ်းၶဝ်ၵေႃႈ ဢွၼ်ႁဵတ်းဢွၼ်သၢင်ႈ လဵဝ်ၼႆႉသမ်ႉ ႁိုဝ်လႃႇၼႆ ၵေႃႈပိူဝ်ႈၵၢၼ်မိူင်း ၵဵမ်းၵၢၼ်မိူင်းထႅင်ႈ ပီႈၼွင်ႉၶဝ်ၼႃႈ။ ၵၢၼ်မိူင်းၶဝ်ၼႆႉ ပေႃးၶႃႈဢမ်ႇတၼ်းပိူၼ်ႈၼႆ ပိူၼ်ႈဢဝ်ဢူၺ်းၵေႃႉဢူၺ်းသေႇ ႁဵတ်းလႆႈမႃးႁဵတ်းသဵၼ်ႈတၢင်း တႃႇတေပႆၶဝ်ႈမႃးယူႇၸွမ်းတႆးႁဝ်း ပွတ်းႁွင်ႇပွတ်းၸၢၼ်းၼႆႉ ပိူၼ်ႈဢဝ်လွင်ႈဢူၺ်းလီၶဝ်ႈမႃး သိုပ်ႇၵႃႈ ၼုင်ႈပႃး ၼုင်ႈသႂ်ႇၶူဝ်းၶဵဝ် တႃႇသိၵ်ႈၼႃႈ မိၵ်ႈလိူင်ၶဵဝ်လႅင် သမ်ႉမႃးႁဵတ်းပၼ်ယၢင်ႇပၼ်တႆးႁဝ်းၶႃႈလႃႈ။ ႁဵတ်းသင် မိူၼ်ၼင်ႇမၼ်းလွၵ်ႇၵိၼ်ၵၼ်လူး မႄႈၼွင်ႉၼႃႈ။ ပေႃးပဵၼ်ၸိူင်ႉၼၼ် သိုၵ်းၶူဝ်းၶဵဝ်ဢၼ်ၼၼ်ႉၵေႃႈ ၼၼ်ႉၵေႃႈ လူဝ်ႇလႆႈႁူႉတူဝ် ဝႃႈ ဢေႃႈ ဢၵျွင်းပိူၼ်ႈ ဢဝ်တႃႇသိၵ်ႈၼႃႈ မိၵ်ႈၶွင်သိူဝ်ႈၶူဝ်းၶဵဝ်ႁဝ်းၼႆႉ မႃးသႂ်ႇ ပိူၼ်ႈၼမ်းၶဝ်ႈမႃး ဢမ်ႇၶဝ်ႈမႃးၸွမ်းႁဝ်း မႃးပဵၼ်ဢူၺ်းလီႁဝ်း တေမႃးတိုၵ်းၶဝ် သမ်ႉမႃးတိုၵ်းတႆး ဢမ်ႇၸႂ်ႈမႃးႁူမ်ႈၵၼ်ၼႆ တႃႇတိုၵ်းမၢၼ်ႈလူင်ၼႆ ၼႆသမ်ႉၸႂ်ႈၼႆ မၼ်းလီဝူၼ်ႉၵၼ်ၼႆ ပီႈၼွင်ႉၼႃႈ။ ၼၼ်ႉၼႃႇ ၵႃႈၼႆႉ သိုၵ်းၶူဝ်းၶဵဝ်ၵႃႈၼႆႉ တင်းမူတ်းတင်းသဵင်ႈၼႆႉ ၽူႈယႂ်ႇၵူၼ်းလူင် ဢမ်ႇသွၼ် ဢမ်ႇသွၼ်ပၼ်ဝႃႈ ယႃႇသူဝႃႈပဵၼ်ၽႂ် ၽူႈၶဵၼ်ဝႃႈပဵၼ်ၽႂ် ဢမ်ႇသွၼ် သွၼ်ၼႃႈတိုၵ်းလႄႈ ယိုဝ်းလႄႈ ပိုတ်းလႄႈ သွၼ်ၵၼ် သိုၵ်းၵၼ် ပိုတ်းၵၼ် ယိုဝ်းၵူၺ်း ပီႈၼွင်ႉၵၼ်ၼႃႇ။ ၵႃႈၼၼ်ႉၵူၺ်း ၵႃႈၼႆႉ ၵူၼ်းႁဝ်းၵႃႈၼႆႉ လႆႈသွၼ်ၵၢၼ်သိုၵ်း ၵၢၼ်သိုၵ်း ၵၢၼ်သိုၵ်း ၵၢၼ်ၽိုၵ်း ၵၢၼ်တိုၵ်း လႄႈၵေႃႈ သွၼ်ႁႂ်ႈႁူႉပႃး ယၢၼ်ႇသူႇႁဝ်း ယၢၼ်ႇသူႇႁဝ်းပဵၼ်ၽႂ်ၼႆ ႁဝ်းတေလႆႈသွၼ်ပႃးၶႃႈၼႃႇ။ ႁဝ်းတေတိုၵ်းၽႂ်လႂ်ၼႆ ၵူၼ်းသိုၵ်းႁဝ်းတေလႆႈႁူႉၵၼ်မၼ်း။ ပေႃးပဵၼ်မၢၼ်ႈ ႁဝ်းလႆႈဝႆႉ ၵေႃႈပၢၵ်ႇၵွင်ႈၸူးတီႈလဵဝ်ၵၼ်မၼ်းတႄႉ ပေႃးသွၼ်မၼ်းၸိူင်ႉၼၼ်။ ဢၼ်ၼႆႉ ပေႃးၵႄႈသွၼ်ၵၢၼ်ၽိုၵ်း သွၼ်ၵၢၼ်သိုၵ်း သွၼ်ၵၢၼ်တိုၵ်းဝႆႉ ဢမ်ႇသွၼ်ပႃးဝႃႈ ယၢၼ်ႇသူႇၶဝ်ပဵၼ်ၽႂ် ပီႈၼွင်ႉၶဝ်ၼႃႇ။ ၵွပ်ႈပိူဝ်ႈၼၼ် ႁဵတ်းႁႂ်ႈယိုဝ်းၵႂႃႇ ၵေႃႈဝႃႈၵေႃႈပဵၼ် ၵေႃႈမႃးယိုဝ်းတႆးၵေႃႈ တႆးၵေႃႈ လႄႈၵေႃႈ ဢဝ်ႁႃၵျေႃႇၼႃႇ ၵတ်းၼႃႇ ၶႅၼ်ၼႃႇ ၸိုဝ်ႈၸႂ်ႈၼႃႇ ယဝ်ႉဝႃႈႁဵတ်းၼႆၼႃႇ ပီႈၼွင်ႉၶဝ်ၼေႃႈ။ ၶဝ်ၸိူင်ႉၼၼ်ၼႆၵေႃႈ ၶႃႈၵေႃႈလႆႈတူၵ်းတႃႇပီႈၼွင်ႉၶႃႈ မိူဝ်ႈၵႃႈၼႆႉၼေႃႈ တီႈမိူဝ်းႁိူၼ်းထႅင်ႈၶႃႈ ပီႈၼွင်ႉၶႃႈ။ ဢၢႆႈၵိင်ႇၽႃႈယၢမ်းၵေႃႈ ပွတ်းပွတ်းဢီးတေႃႇၼၼ်ႉ တွၼ်ႈၼိုင်ႈ ၼႃႇ။ ၸႂ်ႈ ၸႂ်ႈ။ ၵေႃႈ ပေႃးၼၼ်ၼႆၵေႃႈ ၶႃႈၵေႃႈလႆႈတိတ်းသူၼ်းပၼ်ပီႈၼွင်ႉႁဝ်းၶႃႈ မိူဝ်ႈလဵဝ်ၼႆႉ ၼိုင်ႈဢိတ်းၼိုင်ႈၼေႃႈ။ ၵေႃႈဝႃႈ ႁႅင်းၵူၼ်းမိူင်း ၸိုင်ႈပၢႆႈဝႅတ်ႈၼႆႉ ငဝ်ႈႁၢၵ်ႈသၢၵ်ႈသေႇ ယူႇတီႈၽႂ်ၼႆႉ ၵေႃႈပိူဝ်ႈၶူဝ်းၶဵဝ် ပိုတ်ႇပၢင်တိုၵ်း ပၢင်ပိုတ်ႇ ပိုတ်ႇယိုဝ်းသိုၵ်းသိူဝ် တေႃႇ RCSS လႄႈ ႁဵတ်းႁႂ်ႈၵူၼ်းမိူင်းႁဝ်းၶႃႈ ပၢႆႈၵေႃႈ ႁူႉတူဝ်လီလူး ပီႈၼွင်ႉၼေႃႈ။ ပေႃးၸိူင်ႉၼၼ် မိူဝ်ႈၼႆႉႁဝ်းၶႃႈ ၵိုတ်းလိုဝ်ႈၵိုတ်းသဝ်း မၼ်းၵေႃႈၼႆႉၼိုင်ႈ ပီႈၼွင်ႉၶႃႈ။ ႁႂ်ႈပီႈၼွင်ႉၵူႈၵေႃႉ ယူႇလီၵိၼ်ဝၢၼ် ၵူၼ်းၵတ်းယဵၼ် ၽႂ်မၼ်းသေၵမ်း။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈၼေႃႈ။